ဢၼ်ႁဝ်းၶႃႈ ဢုပ်ႇဢူဝ်း လူင်ပွင်ၸိုင်ႈသိုၵ်းမၢၼ်ႈၼႆႉ ႁဝ်းၶႃႈလႆႈလဵပ်ႈႁဵၼ်း သီႇၽၢႆႇၶႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈတေတူၺ်းၽၢႆႇလဵဝ်။ ၵမ်ႈၽွင်ႈၼႆႉ ဢၼ်ႁဝ်းၶႃႈၵိုတ်းသိုၵ်းၵၼ်ၼႆႉ ပီႈၼွင်ႉၵူၼ်းမိူင်းႁဝ်းၶႃႈၼႃႇ ၸိူဝ်းဢၼ်မႆႈၸႂ်မႆႈၶေႃး ၶႂ်ႈလႆႈလူတ်ႉလႅဝ်းၵွၼ်းၶေႃဝႆးဝႆး ၶႂ်ႈလႆႈလွင်ႈဢွင်ႇပေႉဝႆးဝႆး ၶႂ်ႈၸၢမ်ႇၸီးၸိမ်ႇဝႆးဝႆး ၼၼ်ႉၼႃႇ။ ဢၼ်ၼၼ်ႉၼႆႉ ၵဝ်ၶႃႈႁၼ်ၸႂ်ၵူၼ်းမိူင်းႁဝ်း ပဵၼ်သၽႃႇဝၵူၼ်းႁဝ်းၶႃႈလႄႈ လွင်ႈၶႂ်ႈယူႇ ၶႂ်ႈၶိုၼ်ႈယႂ်ႇမႂ်ႇသုင်ၵတ်းယဵၼ်ၼၼ်ႉလႄႈ ပဵၼ်သၽႃႇဝၵူၼ်း။ ဢၼ်ႁဝ်းၶႃႈဢုပ်ႇဢူဝ်းမၢၼ်ႈ ႁဝ်းၶႃႈလႆႈတူၺ်းသီႇၽၢႆႇ။ ၽၢႆႇၼိုင်ႈ ႁဝ်းၶႃႈလႆႈတူၺ်း မိူင်းႁိမ်းႁွမ်းႁဝ်း မိူၼ်ၼင်ႇမိူင်းၶႄႇ မိူင်းလၢဝ်း မိူင်းထႆး မိူင်းဢိၼ်းတီးယႃး ၸိူဝ်းၼႆႉ ႁဝ်းၶႃႈတေလႆႈတူၺ်း မၢၼ်ႈလဵၼ်ႈၵေႃႉမိူင်းၸိူဝ်းၼႆႉ ပဵၼ်ႁိုဝ်ဝႆႉ၊ မၢၼ်ႈလဵၼ်ႈၵေႃႉၶႄႇ မၼ်းလိုၵ်ႉမွၵ်ႈၵႃႈႁိုဝ်၊ မၢၼ်ႈလဵၼ်ႈၵေႃႉထႆး မၼ်းလိုၵ်ႉမွၵ်ႈၵႃႈႁိုဝ်၊ မၢၼ်ႈလဵၼ်ႈၵေႃႉဢိၼ်းတီးယႃး မၼ်းလိုၵ်ႉမွၵ်ႈၵႃႈႁိုဝ်။ ၵွပ်ႈပိူဝ်ႈသင် မိူင်းႁိမ်းႁွမ်းၸိူဝ်းၼႆႉၼႆႉ ႁဝ်းၶႃႈတေလႆႈတူၺ်း။ ၵွပ်ႈပိူဝ်ႈသင် ၵဝ်ၶႃႈမီးၵၢၼ်ထူပ်းမိုဝ်း မိူဝ်ႈၵဝ်ၶႃႈတိုၵ်ႉလဵၵ်ႉ မႃးယူႇၸွမ်းၸဝ်ႈၵွၼ်းၸိူင်း ၵဝ်ၶႃႈမႃးႁဵတ်းသိုၵ်း မိူဝ်ႈ 1976 မိူဝ်ႈ 1978 ၼႆႉ ဢူးၼု 77 78 ၼႆႉ ဢူးၼု ၶဝ်ႈမႃးမိူင်းထႆး ၸင်ႇမႃးၵပ်းသိုပ်ႇ လွၼ်ႉၵျွင်းလႄႈ လူင်ပွင်ၸိုင်ႈထႆး ၵပ်းသိုပ်ႇတီႈ ၸဝ်ႈၵွၼ်းၸိူင်း ၶႂ်ႈမႃးဢုပ်ႇၸဝ်ႈၵွၼ်းၸိူင်း ယိူင်းဢၢၼ်းတႃႇမႃးၸွႆႈထႅမ်ငိုၼ်းၸဝ်ႈၵွၼ်းၸိူင်း လွၼ်ႉၵျွင်းၸုမ်းဢူးၼုၶဝ် ၶႂ်ႈမႃးႁူမ်ႈႁွမ်းၸဝ်ႈၵွၼ်းၸိူင်း ၵွပ်ႈပိူဝ်ႈပဵၼ်ၶိူင်ႈတီႇမူဝ်ႇၶရေႇသီႇ ၸဝ်ႈၵွၼ်းၸိူင်းၵေႃႈ ဢၼ်တီႇမူဝ်ႇၶရေႇသီႇၼႆႉ ဢၼ်မႃးႁူမ်ႈႁွမ်းၵၼ် ထႆးႁဵတ်းပၼ် တႃႇတေႁူမ်ႈၵၼ် ၸဝ်ႈၵွၼ်းၸိူင်းဢမ်ႇၽွမ်ႉ ငိုၼ်း 2 လၢၼ်ႉ ၸဝ်ႈၵွၼ်းၸိူင်းၵေႃႈဢမ်ႇဢဝ်။ ဢၼ်ၼၼ်ႉ မိူင်းထႆးႁၼ်ၽိတ်းၸဝ်ႈၵွၼ်းၸိူင်းၵမ်းၼိုင်ႈ၊ မိူင်းထႆးႁၼ်ၽိတ်းၸဝ်ႈၵွၼ်းၸိူင်း ဝႃႈၶဝ်ႁဵတ်းပၼ်သူလီ ၶဝ်ႁဵတ်းသူႁႂ်ႈမီးႁႅင်းၼႆ။ ၵမ်းလိုၼ်း ၸဝ်ႈၵွၼ်းၸိူင်း ၸင်ႇလႆႈၶိုၼ်းသပ်းလႅင်းပၼ် ၵူၼ်းထႆးဝႃႈ ၸေႇတၼႃႇထႆး ၸေႇတၼႃႇလူင်ပွင်ၸိုင်ႈထႆး ၵဝ်ၶႃႈၶဝ်ႈၸႂ်လီဢေႃႈ။ ၵူၺ်းၵႃႈ ၸေႇတၼႃႇဢူးၼုၼႆႉ မၼ်းမိူၼ်ၼင်ႇဢၼ်သူၸဝ်ႈဝူၼ်ႉ၊ မၼ်းမီးၸေႇတၼႃႇမိူၼ်ၼင်ႇသူၸဝ်ႈၵူၼ်းထႆး၊ ထႆးတႆးႁဝ်းၶႃႈပဵၼ်ပီႈၼွင်ႉၵၼ်။ ၸဝ်ႈၵွၼ်းၸိူင်းၵေႃႈသပ်းလႅင်း။ ၽၢႆႇၼိုင်ႈၼႆႉ မၢၼ်ႈၶဝ်ဝၢင်းဝႆႉ ပေႃႇလသီႇၵၢၼ်မိူင်း၊ ၽၢႆႇၼိုင်ႈၼႆႉ တေဢၢၼ်းၵႂႃႇၵပ်းသိုပ်ႇတင်းမိူင်းၶႄႇ၊ ၽၢႆႇၼိုင်ႈၼႆႉ တေၵပ်းသိုပ်ႇတင်းမိူင်းတီႇမူဝ်ႇၶရေႇသီႇ၊ ၽၢႆႇၼိုင်ႈၼႆႉ တေဢၢၼ်းႁဵတ်းသူဝ်ႇသျႄႇလိတ်ႉ မိူင်းဝူင်ႈၵၢင်။ ဢၼ်ၼႆႉ မၼ်းႁၢင်ႈဝႆႉလွၵ်းႁႂ်ႈႁဝ်းၶႃႈ တူၵ်းလွၵ်းမၼ်းဢေႃႈၼႆ။ ၸဝ်ႈၵွၼ်းၸိူင်းၵေႃႈ သပ်းလႅင်းၼႄၼင်ႇဢၼ် ငဝ်းလၢႆးဢၼ်ပဵၼ်ၼၼ်ႉ ပေႃးဝႃႈထႆးၵေႃႈပွင်ႇၸႂ်ၵႂႃႇ၊ ထႆးၵေႃႈဢမ်ႇႁၼ်ၽိတ်းၸဝ်ႈၵွၼ်းၸိူင်း။ ပေႃးဢမ်ႇၼၼ်ၼႆ ထႆးလိုပ်ႈၸဝ်ႈၵွၼ်းၸိူင်းဢဝ်ၶႃႈ မိူဝ်ႈၶိင်ႇၼၼ်ႉ။ ဢၼ်ၼႆႉ ႁဝ်းၶႃႈတေလႆႈႁူႉ ငဝ်းလၢႆးမၼ်း။ ၼႂ်းမိူင်းၶႄႇၵေႃႈ တေႃႈၼၼ်ၶႃႈ။ မိူင်းၶႄႇၼႆႉ မိူဝ်ႈ 1952 ပႃႇတိင်ႇတိၼ်ႇ ၶဝ်ႈမႃးၼႂ်းမိူင်းၶႄႇ မႃးၵပ်းသိုပ်ႇလႆႈ ပႃႇတီႇၶွမ်ႇမိဝ်ႇၼိတ်ႉမိူင်းၶႄႇ လႆႈလွင်ႈၸွႆႈထႅမ် ဢွၼ်တၢင်းတႆး။ တႆးႁဝ်းၵေႃႈ လူဝ်ႇလႆႈၵပ်းသိုပ်ႇလွင်ႈမိူင်းၶႄႇၵေႃႈ ဢိူဝ်ႈၼႆ တူၵ်းလိုၼ်းပႅတ်ႈၶႃႈ။ ၵႂႃႇၶႃႈ ၵူၼ်းလူင်တႆးႁဝ်း ၵႂႃႇဢုပ်ႇၶွမ်ႇမိဝ်ႇၼိတ်ႉမိူင်းၶႄႇ ၵႂႃႇဢုပ်ႇတင်းၸုမ်းမူဝ်ႇသီႇတုင်းၶဝ် ႁႂ်ႈလွင်ႈၸွႆႈထႅမ် ၶေႃႈၶေႃ ၵမ်းလိုၼ်းမႃးပဵၼ်ဢီႈသင်။ ၶႄႇၶဝ်မွၵ်ႇဝႃႈ ၵၢၼ်လုၵ်ႉၽိုၼ်ႉမိူင်းမၢၼ်ႈၼႆႉ ႁဝ်းၶႂ်ႈႁူႉၸုမ်းလဵဝ်ဝႆႉ။ မိူဝ်ႈလဵဝ်ၼႆႉ ပႃႇတိင်ႇတိၼ်ႇၶဝ် ပၵပၶဝ် မႃးၵပ်းသိုပ်ႇဝႃႈ ႁဝ်းပၼ်လွင်ႈၸွႆႈထႅမ်မႃးၵႃႈၼၼ်ႉ၊ သူၵႂႃႇဢဝ်ၵႃႈၼၼ်ႉၼႄႇ ႁဝ်းတေလၢတ်ႈပၼ်။ ပိူၼ်ႈဢီးပၼ် ပၵပ ႁႂ်ႈၵႂႃႇပဵၼ် တပႄးမၢၼ်ႈၼႆႉ တပႄးမၢၼ်ႈလႅင်ၼႆႉ။ ပေႃးၵပ်းသိုပ်ႇၼႂ်းမိူင်းထႆး ၶႂ်ႈၵႂႃႇၺႃးဢူးၼု၊ ပေႃးၵပ်းသိုပ်ႇမိူင်းၶႄႇ ႁႂ်ႈၺႃးပႃႇတိင်ႇတိၼ်ႇ၊ ၵပ်းသိုပ်ႇဢိၼ်းတီးယႃး ဢိၼ်းတီးယႃးတင်းမၢၼ်ႈ ပိူၼ်ႈၸမ်ၵၼ်ဝႆႉယဝ်ႉ။ မိူဝ်ႈၶဝ် မိူဝ်ႈယင်းၽိူၵ်ႇတိုၵ်းၵႂႃႇ ဢိၼ်းၸိင်ႇၼၼ်ႉ ပဵၼ်ၽႂ် ပၵပလူး တႅင်းလင် KNU ပေႃးလႆႈထွႆ ၸေႃႇပႃႇဢူးၵျီး ၸမ်ႉပေႃးတၢႆၼႃႇ။ ဢၼ်ၼႆႉပဵၼ်ပိုၼ်း ပိုၼ်းၸိူဝ်းၼႆႉၼႆႉ မၼ်း မၼ်းပူၼ်ႉၵႂႃႇၼႆသေတႃႉၵေႃႈ တိုၵ်ႉပဵၼ်ပိုၼ်းႁေလႄႈ ယင်းၸၢင်ႈသမ်ႉလွႆးၶိုၼ်းၵေႃႈ ၸၢင်ႈပဵၼ်လႆႈယူႇ။ ၼင်ႇဝႃႈ ပေႃးႁဝ်းမႃးတူၺ်း မၢၼ်ႈတင်းၶႄႇၼႆႉ ႁဝ်းၶႃႈ တေႁဵတ်းၵေႃႉ ၶႄႇတေဝႆႉဢယေး လူင်ပွင်ၸိုင်ႈမၢၼ်ႈ လိူဝ်ႁေ ၸုမ်းလုၵ်ႉၽိုၼ်ႉႁဝ်းၼႆႉ ဢၼ်ၼၼ်ႉၵေႃႈ ႁဝ်းၶႃႈလူဝ်ႇလႆႈတူၺ်းထႅင်ႈ။ ၵူၺ်းၵႃႈ မိူင်းၶႄႇၼႆႉ မၼ်းလီဢၼ်ၼိုင်ႈဢႃႈ မၼ်းလီၵေႃႈ လီၵေႃႈ ပိူဝ်ႈဝႃႈ မိူင်းၶႄႇၼႆႉ ၶဝ်ပဵၼ်ၸုမ်းလုၵ်ႉၽိုၼ်ႉ ၶဝ်ယၢမ်ႈမီးၵၢၼ်ထူပ်းမိုဝ်းလုၵ်ႉၽိုၼ်ႉ ၶဝ်ႁူႉၽဝလုၵ်ႉၽိုၼ်ႉ။ ၵဝ်ၶႃႈၵႂႃႇမိူင်းၶႄႇၼႆႉ ၵဝ်ၶႃႈၵႂႃႇႁူပ်ႉထူပ်းၵူၼ်းလူင်ၶႄႇ ဢၼ်ယၢမ်ႈပဵၼ်ၵေႃႇမိဝ်ႇၼိတ်ႉၵဝ်ႇ ဢၼ်ပဵၼ်ၼၢႆးၽူၼ်းၼၢႆးၽၼ်းၼႆႉၵေႃႈ မီးလၢႆၵေႃႉၶႃႈ မႃးဢုပ်ႇၼႄၵဝ်ၶႃႈ။ ၵဝ်ၶႃႈယင်းထဵင်ၶဝ်ၶႃႈ ၵွပ်ႈပိူဝ်ႈသူၸွႆႈၶိူဝ်းဝႆႉၼႃႇ သူဢမ်ႇၸွႆႈမိူင်းဢႃႈ။ ပေႃးသူၸွႆႈမိူင်းဝႃႈၼႆၼႃႇ မိူင်းတႆးႁဝ်းၼႆႉ လွတ်ႈလႅဝ်း။ သူၸွႆႈၶိူဝ်းဝႆႉလႃႇ ဝႃႈၼၼ် သူၸွႆႈၶိူဝ်းမၢၼ်ႈၼႆ ၶိူဝ်းဢၼ်မႃးႁဵတ်းၵေႃႉသူဝႆႉၼႃႇ သူဢမ်ႇတူၺ်းမိူင်းလူးၼႆ ႁဝ်းၶႃႈထဵင်ၵၼ်။ မၼ်းၵမ်းလိုၼ်းမႃး မၼ်းယွမ်းႁပ်ႉၶႃႈ။ ၵွပ်ႈပိူဝ်ႈမိူၼ်ၸဝ်ႈဝႃႈၼၼ်ႉလႄႈ ႁဝ်းၸင်ႇတိုတ်ႉလွင်ႈၸွႆႈထႅမ် ပၵပ ၼႆ မၼ်းၵေႃႈလၢတ်ႈၼၼ်ႉလႄႈ ၼႆႉႁဝ်းၶႃႈတေလႆႈႁူႉၼႃႇဝႃႈ ႁဝ်းၶႃႈတေၵပ်းသိုပ်ႇမိူင်းထႆး တင်းထႆးတင်းမၢၼ်ႈ ၵပ်းသိုပ်ႇပၼ်မွၵ်ႈၵႃႈႁိုဝ် မၼ်းတူၺ်းဢမ်ႇလႆႈၶႃႈ။ ႁဝ်းဢမ်ႇမီးၶၢဝ်ႇသိုင်ႈလိုၵ်ႉၼႆႉ ဢမ်ႇလႆႈၶႃႈ။ ႁဝ်းၵပ်းသိုပ်ႇမိူင်းၶႄႇ ႁဝ်းဢမ်ႇႁူႉၸိူင်ႉလိုၵ်ႉ တင်းမိူင်းၶၢဝ်ႇမၢၼ်ႈတင်းၶႄႇ ပဵၼ်ႁိုဝ်ၵၼ် ႁဝ်းဢမ်ႇလႆႈၶႃႈ။ ၸိူင်ႉၼႆ ႁဝ်းၶႃႈတေလႆႈတူၺ်းၶႃႈ။ မိူဝ်ႈၵႆႈၵဝ်ၶႃႈလၢတ်ႈယဝ်ႉၼႃႇ ပေႃးႁဝ်းၶႃႈဢမ်ႇတူၺ်းၼႆၼႃႇ မိူဝ်ႈ KNU ၸဝ်ႈပဝ်ႈဢူဝ်းၵျီး တိုၵ်းမိူင်းမၢၼ်ႈ ၶဝ်ႈယၢင်ႇၵုင်ႇၼၼ်ႉ ၼေႇဝုၼ်းၵႂႃႇလွင်ႈၸွႆႈထႅမ်တီႈမိူင်းဢိၼ်းတီးယႃးႁေ ၵလႃးၸွႆႈၶႃႈလူး။ ၵလႃးၸွႆႈယဝ်ႉၵေႃႈ ၵေႃႇမိဝ်ႇၼိတ်ႉၵေႃႈ ၸိူဝ်ႉမိူင်းမုင်ႈပႅင်း ၸိူဝ်ႉမႅင်းၵေႃႈ မႅင်းႁၵ်ႉၼၼ်ႉၼႃႇ ပဵၼ်မၢၼ်ႈၶဝ် မၢၼ်ႈလမ်မၢၼ်ႈလႅင်ၼၼ်ႉၼႃႇ ၶိုၼ်းမႃးႁူမ်ႈၵၼ် မၢင်ၶဝ်လူး။ ဢၼ်ၼႆႉၵေႃႈ ပဵၼ်ပိုၼ်းဢၼ်လႆႈၶၢမ်ႇမႃး ၼႃႇ။ ၵပ်းသိုပ်ႇဢိၼ်းတီးယႃး ဢိၼ်းတီးယႃး တေလႆႈပၼ်ႁႅင်းၼိူဝ်လၢႆးလုၵ်ႉၽိုၼ်ႉၼႆၵေႃႈ ဢမ်ႇၸႂ်ႈငၢႆႈၶႃႈ။ ဢိၼ်းတီးယႃးၵေႃႈ ပိူဝ်ႈၼႂ်းမိူင်းမၼ်းၵေႃႈ မီးၸုမ်းလုၵ်ႉၽိုၼ်ႉ ဢမ်ႇၸႂ်ႈငၢႆႈ။ ယဝ်ႉ မိူင်းထႆးၼႆႉ ႁႂ်ႈတေၵမ်ႉထႅမ်ႁဝ်းၼႆၵေႃႈ ဢမ်ႇၸႂ်ႈငၢႆႈၶႃႈ။ တႆးဢွၵ်ႇၼႃႈဢွၵ်ႇတႃၵမ်ႉထႅမ် ၵွပ်ႈပိူဝ်ႈသင်ဢႃႈ မိူင်းထႆးဢမ်ႇပေႉတူဝ် ပဵၼ်မိူင်းလွတ်ႈလႅဝ်းသေတႃႉၵေႃႈ မၼ်းၵေႃႈလႆႈတူၺ်း တေလႆႈတူၺ်း တင်းသွင်ၽၢႆႇ။ ဢၼ်ၼႆႉ ႁဝ်းၶႃႈတေလႆႈ ၼႃႇဝႃႈ ႁဝ်းၶႃႈတေလႆႈတူၺ်းၼႃႇ မိူင်းႁိမ်းႁွမ်းႁဝ်း။ သွင်မႃးၼႆႉ ႁဝ်းၶႃႈဢမ်ႇလူဝ်ႇတူၺ်း မိူင်းႁူမ်ႈတုမ် မိူင်းမၢၼ်ႈ။ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ၸုမ်းယိပ်းၵွင်ႈၵၢင်ႇၼႆႉ မီးလၢႆၸုမ်း။ ႁဝ်းၶႃႈတေထတ်းတူၺ်းဝႃႈ ၸုမ်းယိပ်းၵွင်ႈၵၢင်ႇၼၼ်ႉ ၵိူတ်ႇၶိုၼ်ႈမႃးၸိူင်ႉၼႆ ၶဝ်မီးယိူင်းဢၢၼ်းဢီႈသင်လႄႈ ၶဝ်ယိပ်းၵွင်ႈႁႂ်ႈၵိူတ်ႇၶိုၼ်ႈမႃး။ ဢၼ်ၼႆႉ ႁဝ်းၶႃႈတေလႆႈတူၺ်း ၶဝ်မီးယိူင်းဢၢၼ်းပုၼ်ႈတႃႇ ၸိူဝ်ႉၶိူဝ်းဝၢၼ်ႈမိူင်းၶဝ်ၼႄႇ၊ ၶဝ်မီးယိူင်းဢၢၼ်းပုၼ်ႈတႃႇၵႃႉၶၢႆၵူၺ်းၼႄႇ၊ တႃႇလႆႈမၢၵ်ႈမီးသုၼ်ႇတူဝ်ၶဝ်ၵူၺ်းၼႄႇ မႃး ႁဝ်းၶႃႈတေလႆႈတူၺ်း။ ပေႃးႁဝ်းၶႃႈဢမ်ႇတူၺ်းၸိူင်ႉၼႆ ပေႃးၼႆ ဢၼ်ၼႆႉၵေႃႈ ႁဝ်းၸၢင်ႈတူၵ်းသုမ်းပိူၼ်ႈ။ ႁဵတ်းၼႆ ၵူၼ်းၸိူဝ်းဢၼ်ၶႂ်ႈယိူင်းမၢႆၵၢၼ်မၢၵ်ႈမီးလႄႈ ၵႃႉၶၢႆၼၼ်ႉလႄႈ ၶဝ်ဢမ်ႇႁူႉလူး ၽႅၼ်ႇလိၼ်ဝၢၼ်ႈမိူင်းၼႆႉ ၶႂ်ႈပဵၼ်ၶွင်ၽႂ် မၼ်းဢမ်ႇသူၼ်။ ၵူၼ်းမိူင်းၼႆႉ ၶႂ်ႈမၢၵ်ႈမီး ၶႂ်ႈၵွတ်ႇၶႂ်ႈၽၢၼ် မၼ်းဢမ်ႇသူၼ်။ မၼ်းသူၼ်ဢၼ်ဝႃႈ မၼ်းလူဝ်ႇလႆႈယူႇလႆႈလႄႈ မီးငိုၼ်းလႄႈ မီးဢႃႇၼႃႇလႄႈ ပုၼ်ႈတႃႇၽဝမၼ်း။ ပေႃးမီးငိုၼ်းယဝ်ႉၼႆ မိူင်းၼႆႉ ဢမ်ႇယူႇလႆႈၵေႃႈ ၶၢႆႉၵႂႃႇယူႇထႅင်ႈမိူင်းၵေႃႈလႆႈ။ ပေႃးပဵၼ်ၵူၼ်းမဵဝ်းၼၼ်ႉ ႁဝ်းၵႂႃႇႁဵတ်းၵေႃႉၵေႃႈ ၵမ်းလိုၼ်းမႃးၵေႃႈ တေပႃးႁဝ်းလူႉဝႆႉၼႃႇ၊ ပႃးႁဝ်းၶႃႈလူႉဝႆႉ။ ၵွပ်ႈပိူဝ်ႈသင်ၼႆ ဢၼ်ၼႆႉ ႁဝ်းၶႃႈထူပ်းမႃး ႁဝ်းၶႃႈႁဵတ်းၵေႃႉၶီႇၽိူၵ်ႇၼႆႉ မိူဝ်ႈၸဝ်ႈၵွၼ်းၸိူင်းႁဵတ်းၵေႃႉၶီႇၽိူၵ်ႇၼႆႉ မၼ်းၸမ်ပဵၼ်ႁႂ်ႈႁဵတ်းၵေႃႉ။ မိူဝ်ႈၶိင်ႇၼၼ်ႉၼႆႉ ၵဝ်ၶႃႈတိုၵ်ႉပဵၼ်လုၵ်ႈဢွၼ်ႇ ၵဝ်ၶႃႈယင်းထၢမ်ၸဝ်ႈၵွၼ်းၸိူင်း ယင်းထဵင်ၸဝ်ႈၵွၼ်းၸိူင်းထႅင်ႈၵွၼ်ႇ။ ႁဵတ်းလႄႈ တႆးတေႃႇတႆးႁဝ်း ဢမ်ႇၽွမ်ႉၵၼ်၊ ႁဵတ်းလႄႈ ႁဝ်းမႃးႁဵတ်းၵေႃႉ ၵၢင်ၶီႇၽိူၵ်ႇၼႆႉ ၵွပ်ႈပိူဝ်ႈၵဝ်ၶႃႈဢမ်ႇႁူႉႁၢင်ႈမိူဝ်ႈၼၼ်ႉလႄႈ ၸဝ်ႈၵွၼ်းၸိူင်းလႆႈသပ်းလႅင်းၼႄၵဝ်ၶႃႈၵေႃႈလႆႈပွင်ႇၸႂ်မႃး။ ၵွပ်ႈၼၼ်လႄႈ ၼင်ႇဝႃႈ ဢၼ်ၼႆႉၵေႃႈ ႁဝ်းၶႃႈလႆႈၶၢမ်ႇတၢမ်ႇမႃး၊ ႁဝ်းၶႃႈမႃးႁဵတ်းၵေႃႉၶီႇၽိူၵ်ႇၼႆႉ ၵွပ်ႈပိူဝ်ႈယိူင်းဢၢၼ်း ႁဝ်းဢမ်ႇၶႂ်ႈလႆႈလွတ်ႈလႅဝ်းၵွၼ်းၶေႃ ၶႂ်ႈလႆႈဝၢၼ်ႈလႆႈမိူင်း။ ၶီႇၽိူၵ်ႇႁဝ်းပၢႆႈဝၢၼ်ႈပၢႆႈမိူင်းႁေ ၵေႃႈတၢင်ႇဝႃႈတေမႃးႁူမ်ႈႁဝ်းလႄႈတိုၵ်းၶိုၼ်း မၼ်းပေႃးၽိတ်းယဝ်ႉၶႃႈ။ ၵွပ်ႈဝႃႈသင် ႁဝ်းႁပ်ႉၶီႇၽိူၵ်ႇၼႆ မိူင်းၶီႇလႅင်ၼၼ်ႉၵေႃႈ မၼ်းပေႃးလုတ်ႈၶီႇၽိူၵ်ႇၵေႃႈလႄႈ ၶႅၼ်းပၼ်ႁႃမၼ်း ၶႅၼ်းတေဢမ်ႇၸၢင်ႈလႆႈ။ ဢၼ်ၼႆႉ ႁဝ်းၶႃႈၽိတ်းဝႆႉ။ တွၼ်ႈတီႈၼႆႈၼႆႉ ၵွႆးႁဝ်းၵႄႈ ၸဝ်ႈၵွၼ်းၸိူင်းၼႆႉ ၵႄႈပၼ်ႁႃသၽေႃးၼႃႈလႄႈ ႁဵတ်းၵေႃႉဝႆႉၵွႆး။ ၵမ်းလိုၼ်းမႃးၵေႃႈ လႆႈၽၢတ်ႇယၢၼ်ၵၼ်ၵႂႃႇ လွတ်ႈပူၼ်ႉၵႂႃႇ မိုဝ်းၶႄႇၽိူၵ်ႇ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈတူၺ်း ႁဵတ်းၵေႃႉၵၼ် ႁဝ်းၶႃႈတေဢုပ်ႇဢူဝ်းၵၼ်ၼႆႉ ႁဝ်းလႆႈတူၺ်းပိုၼ်း ဢၼ်ပူၼ်ႉမႃးၽၢႆႇလင်။